မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼၢင်းၸိူင်းလဝ်း ၸိုဝ်ႈသဵင်ယႂ်ႇလိုဝ်းလင် ၵူတ်ႇထတ်းထူပ်းႁၼ်တၢင်းပဵၼ်ၵႅၼ်ႇသႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းၸိူင်းလဝ်း ၸိုဝ်ႈသဵင်ယႂ်ႇ ၸိုဝ်ႈႁွင်ႉဝႃႈ ၽလွႆႇ ၶျိူဝ်ႇမၢၼ်ႇၶႃႈ လႆႈဢွၵ်ႇမႃးလၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ်ဝႃႈ မၼ်းၼၢင်းၼႆႉ ၵူတ်ႇထတ်းထူပ်းႁၼ် ၶႅၼ်ႇသႃႇတီႈတဝ်ႈၼူမ်းၶၵ်ႉထီႉသွင် ၼမ်ႉၼၵ်းၼႆႉ လူတ်းယွမ်းၵႂႃႇ 13 ၵီႇလူဝ်ႇၼႆၶႃႈဢေႃႈ။ ဝၢႆးလင်သေ မၼ်းၼၢင်းႁၢႆၼႃႈႁၢႆတႃၵႂႃႇတင်းႁိုင်ၼႆၶႃႈၼေႃႈ။ မၼ်းၼၢင်းၼႆႉၵေႃႈ လႆႈမႃးလၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ် တီႈၼႂ်းလၢႆးၵၢၼ် Sisterhood Podcast ၼႆၶႃႈဢေႃႈ။ မၼ်းၼၢင်းလၢတ်ႈထိုင်လွင်ႈၽဝၸၢတ်ႈပၢၼ် ဢၼ်တီႈမၼ်းၼၢင်းလႆႈႁူပ်ႉထူပ်း ပေႃးယဝ်ႉၵေႃႈ ဢၼ်လႆႈၶတ်းၸႂ်ယူတ်းယႃတၢင်းပဵၼ်ၵႅၼ်ႇသႃႇမရဵင်းတဝ်ႈၼူမ်းၶၵ်ႉထီႉသွင်ၼႆၶႃႈ။ မၼ်းၼၢင်းလၢတ်ႈဝႃႈ တုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႃႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉၵေႃႈ ဝႆႉၸႂ်ၵႅၼ်ႇၶႅင်သေၵေႃႈ ၶိုၼ်းသႂ်ႇၸႂ်လုမ်းလႃးတူၺ်းထိုင် ပၢႆးယူႇလီတူဝ်ၸဝ်ႈၵဝ်ႇမႃးၼႆၶႃႈ။ မၼ်းၼၢင်းလၢတ်ႈ မၼ်းၼၢင်းၶႆႈၼႄၼေႃႈ လွင်ႈဝႃႈ ၽဝၸၢတ်ႈပၢၼ်မၼ်းၼၢင်းၼႆႉ ႁူပ်ႉထူပ်းၺႃးလွင်ႈၶွင်ႉၶမ်လၢႆလၢႆလွင်ႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၵၼ် ဢမ်ႇဝႃႈတေပဵၼ်လွင်ႈသုၼ်ႇတူဝ် လွင်ႈတၢင်းႁၵ်ႉတၢင်းပႅင်းလႄႈၸိူဝ်းၼႆႉၼေႃႈ လွင်ႈပၢႆးယူႇလီၶႃႈ။ ပေႃးယဝ်ႉၵေႃႈ သမ်ႉၵူတ်ႇထတ်းထူပ်းႁၼ်ဝႃႈပဵၼ်ၵႅၼ်ႇသႃႇထႅင်ႈၼႆၵေႃႈ ယိင်ႈၶႅၼ်းႁဵတ်းႁႂ်ႈမၼ်းၼၢင်းၼႆႉ တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈ ႁဵတ်းၼႆဢေႃႈ။ မၼ်းၼၢင်းၶႆႈၼႄလွင်ႈတၢင်းႁူဝ်ယွႆႈယႅမ်ႉမၼ်းဝႃႈ မိူဝ်ႈတႄႇတႄႇမၼ်းၼႆႉ မၼ်းၼၢင်းၵႂႃႇၵူတ်ႇထတ်းပၢႆးယူႇလီ ပၢႆးယူႇလီၵူႈပီၼၼ်ႉၶႃႈၼႃႇ ထႆးၶဝ်တေႁွင်ႉဝႃႈ ပၸမ်ပီၼႆၼေႃႈ ၵေႃႈႁူပ်ႉထူပ်းႁၼ်ၵွၼ်ႈၼိူဝ်ႉ ၵူၺ်းၵႃႈဝႃႈ မေႃၶဝ်ၵေႃႈလၢတ်ႈဝႃႈ မၼ်းဢမ်ႇပဵၼ်ၽေးၼႆၶႃႈဝႃႈ။ မၼ်းၼၢင်းသမ်ႉပဵၼ်ၵူၼ်းတီႈၵူဝ်ၶဵမ် ႁေၵေႃႈဝူၼ်ႉဝႃႈတေဢမ်ႇပဵၼ်သင်ယူႇ ႁဵတ်းၼႆၼေႃႈ။ မၼ်းၼၢင်းၼႆႉၵေႃႈ ဢမ်ႇလႆႈၵႂႃႇၵူတ်ႇထတ်း ၶိူဝ်းၶိူဝ်းယႂ်းယႂ်း တေႃႇပေႃးၶၢဝ်းယၢမ်းပူၼ်ႉၵႂႃႇပီၶိုင်ႈၶႃႈ။ ပေႃးဝႃႈမႃးၵူတ်ႇထတ်းတူၺ်းထႅင်ႈၵမ်းၼိုင်ႈၼႆၵေႃႈ ႁူပ်ႉႁၼ်ဝႃႈ ၵွၼ်ႈၼိူဝ်ႉၼၼ်ႉၼႆႉ မၼ်းတိူဝ်းယႂ်ႇၶိုၼ်ႈမႃး ႁဵတ်းၸိူင်ႉၼႆၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉၶႃႈ ၵေႃႈၵူတ်ႇထတ်းထူပ်းႁၼ်ဝႃႈ ၾၢႆႇတၢင်းသၢႆႉၼႆႉၼႆႉ မၼ်းပဵၼ်ၵႅၼ်ႇသႃႇတဝ်ႈၼူမ်းၶၵ်ႉထီႉသွင်ၼႆႉၶႃႈ။ တၢင်းၾၢႆႇတၢင်းၶႂႃၼၼ်ႉသမ်ႉၼႆႉ ပဵၼ်ႁိၼ်ပုၼ်ၼႆႉၶႃႈၼေႃႈ။ ၵႂၢမ်းတႆးႁဝ်းတႄႉ ႁွင်ႉပဵၼ်ၶၢၼ်ၸိူင်ႉၼႆၶႃႈယူႇၼေႃႈ ပီႈၼွင်ႉၶႃႈ။ ပဵၼ်ၶၢၼ်ပုၼ် ႁဵတ်းၼႆယူႇၼေႃႈ။ ဝၢႆးလင်သေ ၽႃႇပွၵ်ႈၵမ်းႁႅၵ်ႈၼႆႉၶႃႈ ၵေႃႈဢၼ်ၵူတ်ႇတူၺ်း ဢၼ်ပဵၼ်ၼိူဝ်ႉတီႈဢၼ်ႁူပ်ႉထူပ်းဝႃႈပဵၼ်ၶႅၼ်ႇသႃႇၼၼ်ႉၶႃႈၼႃႇ လႆႈႁူႉဝႃႈမၼ်းလၢမ်းၵႂႃႇတီႈတွမ်ႇၼမ်ႉလိူင်ၼႆဝႃႈ ႁဵတ်းႁႂ်ႈမၼ်းၼၢင်းၼႆႉၵေႃႈ လႆႈၶဝ်ႈႁပ်ႉၵၢၼ်ႁၵ်ႉသႃယူႇ ၶိူဝ်းၶိူဝ်းယႂ်းယႂ်း ႁဵတ်းၸိူင်ႉၼႆဢေႃႈ။ မၼ်းၼၢင်းလၢတ်ႈဝႃႈ မၼ်းၵေႃႈၶၢၼ်ၸႂ်ၼေႃႈ မိူဝ်ႈၽွင်းတီႈႁၵ်ႉသႃၼၼ်ႉ မၼ်းၼၢင်းၼႆႉၵေႃႈ လႆႈၶဝ်ဝႃႈ ၶျၢႆသႅင်ၼႆၼေႃႈ 25 ၵမ်းၼႆ ပေႃးပဵၼ်ၵႅၼ်ႇသႃႇၼႆ မၼ်းတေလႆႈၵႂႃႇယူတ်းယႃ ပိူၼ်ႈၵေႃႈတေမီးၶၵ်ႉမီးတွၼ်ႈမၼ်းဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၸဵပ်းၼႃႇဝႃႈၼႃႇ ၸဵပ်းယဝ်ႉၵေႃႈ ၼႃႈဢူၵ်းၼႆႉၵေႃႈ မႆႈ မၼ်းမႆႈႁဵတ်းၼႆၼၼ်ႉၼႃႇ။ ႁေၵေႃႈလႆႈၵိၼ်ယႃ ယႃလူတ်းႁေႃးမူၼ်းၼႆၼေႃႈ မၼ်းတေပဵၼ်ယႃၶွင်မၼ်းၼႆ ထိုင်တီႈႁဵတ်းႁႂ်ႈၼမ်ႉၼၵ်းမၼ်းၼၢင်းၼႆႉ လူတ်းယွမ်းၵႂႃႇပဵၼ် 13 ၵီႇလူဝ်ႇၶႃႈ ၼႂ်းၶၢဝ်းတၢင်း မွၵ်ႈ 3 လိူၼ် ႁဵတ်းၸိူင်ႉၼႆၼေႃႈ။ ၾၢႆႇၼိုင်ႈၵေႃႈ ဢၼ်ပဵၼ်ပၢႆးၸႂ်ဝႃႈ သင်ဝႃႈႁဵတ်းၸိူင်ႉၼႆၵေႃႈ မၼ်းၵေႃႈဢမ်ႇၵျေႃႇမူၼ်ႈဢမ်ႇသိူဝ်း ႁဵတ်းၼႆၼၼ်ႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉၼႆႉ မၼ်းၼၢင်းၼႆႉႁွင်ႉႁႆႈ တႄႉတႄႉဝႃႈဝႃႈၼႆၼေႃႈ သမ်ႉပေႃးဢမ်ႇၶႂ်ႈတွင်းၶိုၼ်းတူဝ်ၸဝ်ႈၵဝ်ႇယဝ်ႉ ႁဵတ်းၼႆ မၼ်းၼၢင်းၵေႃႈၸူမ်ယူႇၸွမ်းလွင်ႈတၢင်းတုၵ်ႉၶလူင်ၼၼ်ႉ ႁဵတ်းၼႆ လွင်ႈတၢင်းတုၵ်ႉၶ လွင်ႈသဝ်ႈဝဝ်းမွင် လႄႈ လွင်ႈတိူဝ်ႉၸႂ် ႁဵတ်းၼႆ မၼ်းၼၢင်းၵေႃႈ တင်းလၢတ်ႈတင်းႁႆႈ ႁဵတ်းၼႆၼႆႉၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉၵေႃႈ လႆႈႁပ်ႉႁႅင်းၸႂ် တီႈၵူၼ်းႁိမ်းၸမ် ၵူၼ်းၼႂ်းၼႃႈႁေႃတေႃႇႁိူၼ်းႁေ ၵေႃႈဝၢႆႇပွၵ်ႈၶိုၼ်းမႃး လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇယူႇ ၶိူဝ်းၶိူဝ်းယႂ်းယႂ်းမႃး ႁဵတ်းၼႆ မိူဝ်ႈလဵဝ်တႄႉၵေႃႈ မၼ်းၼၢင်းၼႆႉ ယူႇလီၵိၼ်ဝၢၼ်မႃးၽွင်ႈယဝ်ႉ ၼမ်ႉၼၵ်းၵေႃႈ ၽိူမ်ႉၶိုၼ်ႈမႃး 8 ၵီႇလူဝ်ႇၼႆၶႃႈ။ ၵႂႃႇၵူတ်ႇထတ်းပၢႆးယူႇလီထႅင်ႈၵေႃႈ ပၢႆးယူႇလီမၼ်းၵေႃႈ တေလႆႈဝႃႈ သွၼ်ဝႃႈၶႅမ်ႉယူႇၼၼ်ႉၼႃႇၼေႃႈ မိူဝ်ႈလဵဝ်ၼႆႉ ၵူၺ်းၵႃႈဝႃႈ ယင်းတိုၵ်ႉလႆႈၵိၼ်ယႃယူႇၶိူဝ်းယႂ်းၼႆၶႃႈ။ လွင်ႈယူႇလွင်ႈၵိၼ်ၵေႃႈ လႆႈပဵၼ်ပၢႆလႅၵ်ႈလၢႆႈမႃးၽွင်ႈ ႁဵတ်းၸိူင်ႉၼႆ မိူၼ်ၼင်ႇတၢင်းၵိၼ်ဢၼ်ပိူၼ်ႈႁဵတ်းဝႆႉႁိုင် တူဝ်ယၢင်ႇမၼ်း မိူၼ်ၼင်ႇၶဝ်ႈသွႆးဢေႃႇတေႃႇႁႃႉ ဢမ်ႇၼၼ်ၵေႃႈ တၢင်းၵိၼ်တီႈပိူၼ်ႈႁဵတ်းဝႆႉ ပိူၼ်ႈၸႄႈဝႆႉႁိုင်ႁိုင်ၼၼ်ႉ မၼ်းၼၢင်းၵေႃႈဢမ်ႇၵိၼ်ယဝ်ႉၶႃႈ။ မၼ်းၼၢင်းၼႆႉၵေႃႈ ဝၢႆႇပွၵ်ႈမႃးၵိၼ် ဢႃႇႁႃႇရတၢင်းၵိၼ် တီႈဢၼ်လီတွၼ်ႈတႃႇပၢႆးယူႇလီၼႆၶႃႈဢေႃႈ။ မၼ်းၼၢင်းၼႆႉၵေႃႈ ၶႂ်ႈယွၼ်းၽၢၵ်ႇၾၢင်ႉတိူၼ်ထိုင်ပၼ် ၵူၼ်းတင်းၼမ်တင်းလၢႆဝႃႈ ၵၢၼ်လုမ်းလႃးတူၺ်းထိုင်ပၢႆးယူႇလီ ၵၢၼ်သႂ်ႇၸႂ်ပၢႆးယူႇလီၼႆႉ လမ်ႇလွင်ႈလႄႈလွင်ႈယႂ်ႇၼႃႇ။ ပေႃးယဝ်ႉၵေႃႈ ၵၢၼ်ၵႆႉၶဝ်ႈၵႂႃႇထတ်းပၢႆးယူႇလီ လႄႈၸိူဝ်းၼႆႉၵေႃႈလီ ပေႃးပဵၼ်လႆႈတႄႉၵေႃႈ 1 ပီလႂ် 1 ပွၵ်ႈၼႆႉ ၵိုင်ႇလီလႆႈၶဝ်ႈထတ်းတူၺ်း ပၢႆးယူႇလီတူဝ်ၸဝ်ႈၵဝ်ႇၽႂ်မၼ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းလွင်ႈမၼ်းၼၢင်းဢိတ်းၼိုင်ႈၼေႃႈ။ မၼ်းၼၢင်းၼႆႉ ၵိူတ်ႇမိူဝ်ႈဝၼ်းထီႉ 15 လိူၼ်ထူၼ်ႈ 9 ပီ 2525 မိူဝ်ႈလဵဝ် ဢႃႇယုဢသၢၵ်ႈမီး 43 ပီ ၵိူတ်ႇတီႈမိူင်းၵွၵ်ႇ ၵုင်းထဵပ်ႈၼႆၶႃႈဢေႃႈ။ မၼ်းၼၢင်းတႄႉၵေႃႈ ပဵၼ်ၵူၼ်းလဵၼ်ႈၸိုင် ပဵၼ်ၼၢင်းပႅပ်ႇ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး လႄႈၸိူဝ်းၼႆႉၶႃႈ။ တေလႆႈဝႃႈပဵၼ်ၵူၼ်းတီႈလဵၼ်ႈၸိုင် ၵတ်ႉၶႅၼ်ႇၵေႃႉၼိုင်ႈ ၸိုဝ်ႈသဵင်ယႂ်ႇလိုဝ်းလင်ၼႆၶႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈတူၺ်းၸိုင်မၼ်းၼၢင်းၶႃႈ။ ၶႃႈ သၢႆမွၵ်ႇႁွမ်ၼႆႉ ယၢမ်ႈတူၺ်းၶႃႈၼေႃႈ။ ၵေႃႈတေလႆႈဝႃႈပဵၼ်ၵူၼ်းတီႈလဵၼ်ႈၸိုင်ၶႅၼ်ႇၵေႃႉၼိုင်ႈၼေႃႈ ၸွင်ႇဝႃႈႁဵတ်းၼၼ်ၶႃႈ။ ၸိုဝ်ႈတႆးမၼ်းၼၢင်းဝႃႈႁိုဝ်ၶႃႈ ပီႈၼွင်ႉႁဝ်း ၽႂ်လႆႈႁူႉ ၸွႆႈလၢတ်ႈပၼ်ၽွင်ႈၶႃႈ။ ပေႃးဝႃႈမႃးတူၺ်းမၼ်းၼၢင်းၼႆႉၶႃႈၼႃ မိူၼ်ၼင်ႇလွင်ႈႁၵ်ႉလွင်ႈပႅင်းၼႆၵေႃႈ လႅပ်ႈဢမ်ႇပေႃးၶႂ်ႈလီၵႃႈႁိုဝ်ၶႃႈ။ ႁဵတ်းသင်ၼႆ ဢၼ်ၼႆႉႁဝ်းတူၺ်းၸွမ်းၶၢဝ်ႇၼေႃႈ မိူဝ်ႈပူၼ်ႉမႃးၼႆၵေႃႈ ၵႆႉၵႆႉႁၼ်မၼ်းၼၢင်း ဢွၵ်ႇမႃးလၢတ်ႈလႄႈၸိူင်ႉၼႆၶႃႈၼေႃႈ။ ၵႆႉၵႆႉမီးၶၢဝ်ႇမၼ်းၼၢင်းဢွၵ်ႇမႃး ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉတၢင်းပႅင်း ဢမ်ႇပေႃးမိူၼ်ၸႂ်ႁဵတ်းၼႆဢေႃႈ။ ပေႃးဝႃႈႁဝ်းမႃးတူၺ်းၼေႃႈ ပီႈၼွင်ႉၶႃႈ ဢမ်ႇဝႃႈတေပဵၼ်ၽူႈႁွင်ႉၵႂၢမ်း ၸၢႆးၸိုင် ၼၢင်းၸိုင်ၶႃႈၼေႃႈ ၵူၼ်းတီႈဢၼ်မီးၸိုဝ်ႈသဵင်ယႂ်ႇလိုဝ်းလင်ၶဝ်ၼႆႉ မၢင်ၵေႃႉၵေႃႈ မီးၼႃႈႁေႃတေႃႇႁိူၼ်းတီႈလီၵႂႃႇ မီးၽဝၸၢတ်ႈပၢၼ်တီႈလီၵႂႃႇႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၵေႃႈ တၢင်းႁၵ်ႉဢမ်ႇမိူၼ်ၸႂ်ႁဵတ်းၼႆၼေႃႈ။ မၢင်ၵေႃႉၵေႃႈ လွင်ႈယူႇလွင်ႈၵိၼ်ဢမ်ႇမိူၼ်ၸႂ်ႁဵတ်းၼႆၼေႃႈ ၵေႃႈမီးၸေးၸေးၼေႃႈ ပီႈၼွင်ႉၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ မၼ်းႁဵတ်းႁႂ်ႈႁူႉဝႃႈ ၵုသူဝ်ႇၵၢမ်ႇၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ၵဵဝ်ႇလူၺ်ႈလွင်ႈပၢႆးယူႇလီဢၼ်ဝႃႈၼႆႉ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၼႆၶႃႈၼႃ။ ယိၼ်းၸူမ်းၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈမၼ်းၼၢင်း ယူႇလီၵိၼ်ဝၢၼ်ၶႃႈၼေႃႈ။ ၶႃႈ ယဝ်ႉၵေႃႈ ယိၼ်းၸူမ်းယႂ်ႇၼမ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ၼင်ႇႁိုဝ်တေၸၢင်ႈပဵၼ် ၶေႃႈၾၢင်ႉတိူၼ်ထိုင်ပၼ် ၵူၼ်းတင်းၼမ်တင်းလၢႆ ႁႂ်ႈဝႆႉၼၵ်းလႄႈသႂ်ႇၸႂ် ပၢႆးယူႇလီတူဝ်ၸဝ်ႈၵဝ်ႇၼၼ်ႉၵေႃႈ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။